မႂ်ႇသုင်ၶႃႈ တွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်းၾူၼ်လူမ်း မႃးပွင်ႇလႅင်းပၼ်ၾၢင်ႉ တိူၼ်ထိုင်ပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပွင်ႇလႅင်းထိုင်ပၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိႁႅင်းႁႅင်း ၼႂ်းဝၼ်းထီႉ 23 တေႃႇထိုင် 25 လိူၼ်ထူၼ်ႈ 2 ပီ 2026 ၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၾူၼ်လူင်လူမ်းလူင် မၢၵ်ႇႁဵပ်းတူၵ်း ၾႃႉသႅတ်ႇၾႃႉႁွင်ႉ ၾႃႉၽႃႇ ၸၢင်ႈႁႅင်းၼႆၶႃႈဢေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ငိူင်ႉလွင်ႈယူႇၵၢင်ပၢင်ႇ ယူႇၼႂ်းတူင်ႈၼႃး တႂ်ႈတူၼ်ႈမႆႉယႂ်ႇလႂ်ၸိူဝ်းၼႆႉၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ႁႅင်းလႆႈဝႃႈ ၵိုင်ႇလီလႆႈၾၢင်ႉႁႅင်းလႃႇ ပေႃးဝႃႈၼႆၸိုင် မၼ်းပဵၼ်ၶိင်ႇၶၢဝ်းပဵၼ်ပၢႆးလႅၵ်ႈလၢႆႈ လုၵ်ႉတီႈၶၢဝ်းၵတ်းသေၵေႃႈ ယၢင်ႈၸူး ၶၢဝ်းႁွၼ်ႉၶၢဝ်းမႆႈၼႆၶႃႈ။ လူမ်းလႅင်ႉလူင်ပွၵ်ႈၵမ်းၼႆႉၵေႃႈ ၸၢင်ႈႁႅင်းဝႆႉႁဵတ်းၼႆၶႃႈဢေႃႈ။ ၸိူင်ႉၼၼ်ၼင်ႇၵဝ်ႇၶႃႈၼႃႇ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ ယူႇတီႈၽူႈၵွၼ်းၸႄႈတွၼ်ႈၵဵင်းမႂ်ႇဢေႃႈ ၵေႃႈလႆႈဢွၵ်ႇမႃးပွင်ႇလႅင်းပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉႁဝ်းၶႃႈၶဝ် ၵူႈတီႈၵူႈတၢင်းၶႃႈ ႁႂ်ႈပၵ်းတႃပႂ်ႉတူၺ်း လူမ်းလႅင်ႉလူင် ၼႂ်းဝၼ်းထီႉ 23 ထိုင် 25 လိူၼ်ထူၼ်ႈ 2 ပီ 2026 ၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႃႈလၢမ်းဝႃႈ တေမီးၾူၼ်တူၵ်း လူမ်းႁႅင်း မၢၵ်ႇႁဵပ်းလႄႈ ၾႃႉၽႃႇၼႆၶႃႈ။ ပေႃးယဝ်ႉၵေႃႈ မီးလွင်ႈႁၢင်ႈႁႅၼ်း ဢဵၼ်ႁႅင်း ၽူႈမီးပုၼ်ႈၽွၼ်းလႄႈ ၶိူင်ႈၸႂ်ႉၶူဝ်းတိုဝ်း ႁႂ်ႈၽွမ်ႉတူဝ်တၼ်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း သင်ၸိူဝ်ႉၼင်ႇဝႃႈ ၺႃးၽေးသၽႃႇဝၼႆၶႃႈ။ လိူဝ်သေၼၼ်ႉၵေႃႈ ပွင်ႇလႅင်းထိုင်ပၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၾၢင်ႉသတိ တူဝ်ၸဝ်ႈၵဝ်ႇၽႂ်မၼ်းၶႃႈ။ မိူဝ်ႈတေဢွၵ်ႇၶၢဝ်းတၢင်းၵေႃႈ ႁႂ်ႈလႆႈၽိၼ်းတူၺ်း သၢႆငၢႆငဝ်းလၢႆး သဵၼ်ႈတၢင်းသၢႆတၢင်းလႄႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ငိူင်ႉလွင်ႈယူႇၵၢင်ပၢင်ႇ တႂ်ႈတူၼ်ႈမႆႉလႄႈ ပိုၼ်ႉတီႈၵေႃႇသၢင်ႈ ဢၼ်ဢမ်ႇပႆႇပေႃးၵႅၼ်ႇၶႅင်လႄႈ ၸိူဝ်းၼႆႉ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ၽုၵ်ႇဝႆႉ မွၵ်ႇမၢၵ်ႇႁၢၵ်ႈႁူဝ်လႄႈ ၸိူဝ်းၼႆႉၵေႃႈ ႁႂ်ႈႁႃလၢႆးတၢင်းၵႅတ်ႇၵင်ႈလူင်ႈၼႃႈ ႁင်းၽႂ်မၼ်းသေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶဝ် ပေႃးတေၸၢင်ႈလႆႈႁပ်ႉႁူႉလႄႈ ႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ပီႈၼွင်ႉၶႃႈ ၸိူဝ်းဢၼ်ယူႇၸွမ်း မႄႈၼမ်ႉႁႃႉ ၸမ်ၼမ်ႉႁွင်ႈႁႃႉ ၸွမ်းပၢၼ်းတၢပ်ႈလွႆႁႃႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၼႆၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တၢင်းပွတ်းတွၼ်ႈမိူင်းထႆးတွၼ်ႈၼိူဝ်ဝႃႈ လိူဝ်သေၼၼ်ႉ ပီႈၼွင်ႉၶႃႈ တီႈဢၼ်ယူႇဝႆႉတီႈမိူင်းတႆးၶႃႈၼေႃႈ ပွတ်းႁွင်ႇပွတ်းဢွၵ်ႇပွတ်းၸၢၼ်းၼႆႉၵေႃႈ ႁႂ်ႈလႆႈသတိၵၼ်ပႃး ယႂ်ႇၼမ်သေၵမ်းၶႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇဝၼ်းမိူဝ်ႈၼႆႉ ပဵၼ်ႁိုဝ်ၽွင်ႈၶႃႈ ၸွင်ႇၾူၼ်တူၵ်းၶႃႈႁိုဝ် ၸိူင်ႉႁိုဝ်ၵေႃႈ တွင်ႈတႃႇဢုပ်ႇဢူဝ်းလၢတ်ႈၼႄၵၼ်မႃးလႄႈၶႃႈၼေႃႈ။ ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။